ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ။ ဝၼ်းမိူဝ်ႈၼႆႉ မႃးထူပ်းၺႃးၶႃႈၶဝ် ၼႂ်းၶျွင်ႈ Tai Model Channel ၼႆႉၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ ႁဝ်းတေမႃးႁဵတ်းၼမ်ႉၽိတ်ႉၶူဝ်ႈသၢႆးၼႆႉၶႃႈၼေႃႈ။ တေမႃးႁဵတ်းၼႄပီႈၼွင်ႉၶဝ်ၼႆႉၶႃႈ။ လႄႈၵေႃႈ ႁဝ်းတေႁဵတ်းၶၢႆၸွမ်းၼႆႉၶႃႈၼေႃႈ။ လႄႈၵေႃႈ ၶမ်းဢိင်ၵပ်းၸၢႆးမွင်ႇ တိုၵ်ႉႁၢင်ႈႁႅၼ်းၵိရိယႃႇဝႆႉယူႇၶႃႈ။ ၵမ်းႁဝ်းတေၵႂႃႇတူၺ်းၸွမ်းၵၼ်ၼႆႉၶႃႈၼေႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆႉၶႃႈ။ ဝၼ်းမိူဝ်ႈၼႆႉ ၼမ်ႉၽိတ်ႉၶူဝ်ႈသၢႆးၵေႃႈ ယဝ်ႉတူဝ်ႈလီငၢမ်းယဝ်ႉၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်ၸိူၵ်ႈၼႆၵေႃႈ သင်ႇမႃးလႆႈၼႂ်းၽဵတ်ႉ Tai Model Channel ၼႆၶႃႈၼေႃႈ။ တွၼ်ႈတႃႇၼမ်ႉၽိတ်ႉၶူဝ်ႈသၢႆးၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေယွၼ်းၵႂႃႇၵွၼ်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။